ပႆႇတၼ်းၶႃႈ ပႆႇတၼ်းၶႃႈ တၼ်းမႃးသႂ်ႇၶႃႈ။ ဢူၺ်း မႃးၸီႉမႆႈတပ်ႉၵူၼ်းလွႆဝႃႈၼႃႇ။ ၼႆႉ တပ်ႉၵူၼ်းလွႆဝႃႈၼႃႇ။ တပ်ႉၵူၼ်းလွႆဝႃႈၼႃႇ။ ၼမ်ႉၶဝ်ႈ ၶဝ်ႈၵႂၢမ်းတၼ်းလႆႈၵွၼ်ႇ။ ဢဝ်ႁဵတ်းၼမ်ႉၽူၼ်ၼႆႉၵွၼ်ႇၼႆႉၼေႃႈ။ တီႈၼွၼ်းၶဝ် တပ်ႉၵူၼ်းလွႆ။ ၼႆႉ ၶဝ်တိုၵ်ႉမီးဝႆႉၵႃႈၼႆႉ ၼႆႉ ၸိၵ်းလႅမ်လႅမ်ၵႃႈၼႆႉၼႆႉ ၶဝ်မီးဝႆႉၵႃႈၼႆႉ ဢမ်ႇလႄႈဝႃႈ လႄႈ ၶဝ်တိုၵ်ႉမီးဝႆႉၵႃႈတပ်ႉၶဝ်ၼႃႇ။ ဝၢႆး ဢႃႈ လူဝ်ႇ သူႇလၢတ်ႈပျႃးလွႆဢႃႈၼႃႇ။ ၼႆႉ ၼႆႉ ဢွင်ႇပေႉယဝ်ႉၶႃႈ ပၢင်ၼိုင်ႈ။ သိုဝ်ႇၵွင်ႈတႄႉၵေႃႈ ဢမ်ႇတႅၵ်ႇႁႂ်ႈႁူၺ်ဢႃႈမႃး။ ဢႃႈ လူဝ်ႇ ႁႂ်ႈယိုဝ်းပီႈၸႂ်။